မႂ်ႇသုင်ၶႃႈ တုင်းတၢင်ႇမႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်း ၶွင်ႇသၢႆႁိူဝ်ႈဢၢၼ်ႇၶၢဝ်ႇၶဝ်တင်းသဵင်ႈယူႇၶႃႈဢေႃႈ။ ဢေႃႈၶႃႈ ၼႂ်းတွၼ်ႈၼႆႉၵေႃႈၼႆ ၶႃႈလႆႈႁၢင်ႈႁႅၼ်းမႃး ၶၢဝ်ႇလီသူၼ်ၸႂ် လၢႆလၢႆႁူဝ်ၶေႃႈၶႃႈၼႃႇ တွၼ်ႈတႃႇပီႈၼွင်ႉၶဝ် ပေႃးတေႁပ်ႉႁူႉၶၢဝ်ႇငၢဝ်း ၶိုတ်းတၼ်းၵႂႃႇ ဝႃႈၼင်ႇၼႆၶႃႈဢေႃႈ။ ႁူဝ်ၶေႃႈၶၢဝ်ႇ ဢၼ်ၶႃႈလႆႈႁၢင်ႈႁႅၼ်းမႃး ၼႂ်းတွၼ်ႈၼႆႉၶႃႈၼႃႇ တေမီးယူႇ မိူၼ်ၸိူင်ႉၼင်ႇ သိုၵ်းလွႆၶႃႈၼႃႇ ဢၼ်ပၵ်းသဝ်းဝႆႉတီႈၸႄႈဝဵင်းၵူတ်ႉၶၢႆၼၼ်ႉၶႃႈၼေႃႈ ၶိုၼ်းၶဝ်ႈၵႂႃႇတီႉၺွပ်း ၶဝ်ၸုမ်းတပ်ႉသိုၵ်းၶၢင် ႁူၵ်းၵေႃႉၶႃႈၼႃႇ ၺွပ်းပႃးၶိူင်ႈၵွင်ႈၵၢင်ႇ ၺွပ်းပႃးမၢၵ်ႇမိုဝ်းၸိုၼ်းယၢမ်း ၸဵမ်ၸိူဝ်းၼႆႉၶႃႈၼႃႇ လႄႈ ၵူၼ်းၸိူဝ်းပႆႇလႆႈႁဵတ်းမၢႆၽၢင် ဢၼ်တပ်ႉသိုၵ်းၵူဝ်းၵၢင်ႉ MNDAA ၶဝ် ၸတ်းႁဵတ်းပၼ်ၼၼ်ႉၼႆ ယူႇယၢပ်ႇၼႂ်းပိုၼ်ႉတီႈ ဝႃႈၼင်ႇၼႆၶႃႈဢေႃႈ။ လႄႈ ႁူင်း KTV ၶႃႈၼႃႇ တီႈဝဵင်းၵူတ်ႉၶၢႆၼၼ်ႉၼႆ ဢၼ်တပ်ႉသိုၵ်း TNLA ပိၵ်ႉသိမ်းဝႆႉၼၼ်ႉၼႆ တၢင်းၽၢႆႇတပ်ႉသိုၵ်းၵူဝ်းၵၢင်ႉ MNDAA ၶဝ် ၶိုၼ်းပိုတ်ႇၽုၺ်ႇပၼ်ၵႂႃႇ။ ယဝ်ႉၵေႃႈ ၼႂ်းမိူင်းရၶႅင်ႇ မီးတိုဝ်ႉတၢင်း တွၼ်ႈတႃႇတေၸတ်းႁဵတ်းပၢင်လိူၵ်ႈတင်ႈ တေဢဝ်ၶၢဝ်ႇငၢဝ်းၸိူဝ်းၼႆႉသေ တေမႃးလူဢၢၼ်ႇၼႄပၼ် ႁႂ်ႈပီႈၼွင်ႉၶဝ် ပေႃးလႆႈႁပ်ႉႁူႉထွမ်ႇငိၼ်းၵႂႃႇၸွမ်းၵၼ် ဝႃႈၼင်ႇၼႆၶႃႈဢေႃႈ။ ဢွၼ်တၢင်းသုတ်းၼႆႉၶႃႈၼႃႇ သင်ၸိူဝ်ႉဝႃႈ ပီႈၼွင်ႉၶဝ် ပႆႇလႆႈတိတ်းတၢမ်းပၼ်ပေႃးၼႆၸိုင် ၼင်ႇႁိုဝ်ပီႈၼွင်ႉၶဝ် ပေႃးတေလႆႈႁပ်ႉႁူႉၶၢဝ်ႇငၢဝ်းၶိုတ်းတၼ်းၼႆၼၼ်ႉ ၶႅၼ်းတေႃႈၸွႆႈၼဵၵ်းတိတ်းတၢမ်းဝႆႉပၼ်သေၵမ်းၶႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၵဵဝ်ႇၵပ်းလူၺ်ႈလွင်ႈဢၼ် တပ်ႉသိုၵ်းလွႆၶဝ် ပိၵ်ႉႁၢမ်ႈဝႆႉ KTV ၼၼ်ႉၼႆ တၢင်းၽၢႆႇတပ်ႉသိုၵ်းၶၢင်ၶဝ်ၶိုၼ်း ၼွမ်းၽိတ်းၶႃႈၼႃႇ တၢင်းၽၢႆႇတပ်ႉသိုၵ်းၵူဝ်းၵၢင်ႉ MNDAA ၶဝ်ၶိုၼ်းပိုတ်ႇပၼ်ၶိုၼ်းၼႆၼၼ်ႉၶႃႈၼေႃႈ။ ဢေႃႈၶႃႈ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈၼႃႇ မိူဝ်ႈဝၼ်းထီႉ 3 ဝၼ်း လိူၼ်ထီႉ 9 ပီ 2025 တီႈပူၼ်ႉမႃးၼၼ်ႉၶႃႈၼႃႇ ယွၼ်ႉပိူဝ်ႈဝႃႈ လႆႈႁၼ်ၽွၼ်းတုမ်ႉယွၼ်ႈဢၼ် ၼႂ်းမိူင်းတႆးလၢႆလၢႆတီႈၶႃႈၼေႃႈ တၢင်းပွတ်းႁွင်ႇပွတ်းၸၢၼ်း ၸဵမ်ၸိူဝ်းၼႆႉသေ ႁဵတ်းႁႂ်ႈၼုမ်ႇႁၢႆးၸၢႆးယိင်းၶႃႈၼေႃႈ သႅၼ်းႁုၼ်ႈမႂ်ႇၸိူဝ်းၼၼ်ႉၼႆ လႆႈလူႉတၢႆ လႆႈလူႉသဵင်ႈသၢႆၸႂ် ၼႂ်း KTV ၼႆလႄႈ တၢင်းၽၢႆႇတပ်ႉသိုၵ်းလွႆ TNLA ၶဝ် ၸင်ႇလႆႈပိၵ်ႉႁၢမ်ႈ KTV ၵႂႃႇ ၼႂ်းဝၼ်းထီႉ 3 ဝၼ်း လိူၼ်ထီႉ 9 ပီ 2025 တီႈၸႄႈဝဵင်းၵူတ်ႉၶၢႆၵႂႃႇၼၼ်ႉၼႆသေ ဢေႃႈၶႃႈ ႁူင်းလၢၼ်ႉ KTV ၼႆႉၶႃႈၼႃႇ လႆႈႁၼ်ပိၵ်ႉၵႂႃႇ ၶဝ်ႈတၢင်းပၢတ်ႈပၢႆၶႃႈၼႃႇ ၼႂ်းဝၼ်းထီႉ 20 ဝၼ်းမႃးၼႆႉၼႆ လႆႈၶိုၼ်းႁၼ် ပိုတ်ႇၽုၺ်ႇၶႃႈၼေႃႈ တီႈပဵၼ် လၢၼ်ႉႁူင်း KTV တီႈပဵၼ် ပႅတ်ႇသီႇတူဝ် လႄႈ ယၢၼ်ႇထဵင်း KTV ၸဵမ်ၸိူဝ်းၼႆႉၶႃႈၼႃႇ လႆႈႁၼ်တၢင်းၽၢႆႇတပ်ႉသိုၵ်းၵူဝ်းၵၢင်ႉ MNDAA ၶဝ် ဢဝ်ႁူမ်ႇလူမ်ႈသေ ပိုတ်ႇပၼ်ၶိုၼ်းၵႂႃႇ ဝႃႈၼင်ႇၼႆၶႃႈဢေႃႈ။ ဢေႃႈၶႃႈ တီႈၸႄႈဝဵင်းၵူတ်ႉၶၢႆၼႆႉၶႃႈၼႃႇ ဝၢႆးသေပၢင်တိုၵ်း 1027 ယဝ်ႉၵႂႃႇယဝ်ႉၼႆၼၼ်ႉ တၢင်းၽၢႆႇတပ်ႉသိုၵ်းလွႆ TNLA ၶဝ် လႆႈႁပ်ႉပုၼ်ႈၽွၼ်းသေ ဢဝ်ပၵ်းၵၢၼ်ဢုပ်ႉပိူင်ႇဝႆႉၶႃႈၼေႃႈ။ ၵူၺ်းၵႃႈဝႃႈၼၼ်သေတႃႉၼႆၵေႃႈ တၢင်းၽၢႆႇတပ်ႉသိုၵ်းၶၢင် KIA လႄႈ တၢင်းၽၢႆႇတပ်ႉသိုၵ်းရၶႅင်ႇ AA တၢင်းၽၢႆႇတပ်ႉသိုၵ်းၵူဝ်းၵၢင်ႉ MNDAA ၸိူဝ်းၼႆႉၵေႃႈၼႆ တိုၵ်ႉပၵ်းသဝ်း တိုၵ်ႉဢဝ်သိုၵ်းယူႇသဝ်းဝႆႉ တီႈဝဵင်းၵူတ်ႉၶၢႆမိူၼ်ၵၼ် ဝႃႈၼင်ႇၼႆၶႃႈ။ ဢေႃႈၶႃႈ ၵဵဝ်ႇၵပ်းလူၺ်ႈႁူင်း KTV ၼႆႉၶႃႈၼႃႇ ၼွၵ်ႈလိူဝ်သေဝဵင်းၵူတ်ႉၶၢႆယဝ်ႉၼႆၵေႃႈ တီႈဝဵင်းမိူင်းၵုတ်ႈၼၼ်ႉၶႃႈၼႃႇ ဝၼ်းထီႉ 13 ဝၼ်း လိူၼ်ထီႉ 9 ပီ 2025 ၼၼ်ႉၼႆၵေႃႈၼႆ တၢင်းၽၢႆႇတပ်ႉသိုၵ်းလွႆ TNLA ၶဝ်ၵေႃႈ လႆႈပိၵ်ႉႁၢမ်ႈၵႂႃႇ ႁၢဝ်ႈႁၢဝ်ႈႁႅင်းႁႅင်းမိူၼ်ၵၼ်ၼႆၶႃႈဢေႃႈ။ လိူဝ်သေၼၼ်ႉၶႃႈ တေမီးႁူင်း KTV ၸွမ်းၸႄႈဝဵင်းၵျွၵ်ႉမႄး ဝဵင်းၼမ်ႉတူႈ ဝဵင်းၼမ်ႉၶမ်း ၸဵမ်ၸိူဝ်းၼႆႉၵေႃႈၼႆ လႆႈသင်ႇပိၵ်ႉၵႂႃႇမိူၼ်ၵၼ်ၼႆ လႆႈႁူႉၸွမ်းမီးၼင်ႇၼႆၶႃႈဢေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၵဵဝ်ႇၵပ်းလူၺ်ႈလွင်ႈဢၼ် ၶၢဝ်ႇငၢဝ်းတီႈၼႂ်းမိူင်းရၶႅင်ႇၵႂႃႇၶႃႈၼေႃႈ။ ဢေႃႈၶႃႈ ၶၢဝ်ႇတီႈၸႄႈမိူင်းရၶႅင်ႇၼၼ်ႉ ပႅၵ်ႉသမ်ႉဝႃႈ တပ်ႉသိုၵ်းရၶႅင်ႇ AA ၶဝ် ယိုတ်းသိမ်းၵႂႃႇလႆႈ 14 ဝဵင်းယဝ်ႉၼႆသေတႃႉ 17 ဝဵင်း မိူင်းရၶႅင်ႇၼႆႉ မီး 17 ဝဵင်းဝႆႉၶႃႈၼႃႇ။ 17 ဝဵင်းၼၼ်ႉၼႆ တင်းတပ်ႉသိုၵ်းရၶႅင်ႇၶဝ်သမ်ႉ ယိုတ်းသိမ်းၵႂႃႇလႆႈ 14 ဝဵင်း လိူဝ်ထႅင်ႈသၢမ်ဝဵင်းၶႃႈၼႃႇ တပ်ႉသိုၵ်းမၢၼ်ႈၶဝ်ၵုမ်းၵမ်ယူႇၼႆႉၼႆလႄႈ ပႅၵ်ႉသမ်ႉဝႃႈ သိုၵ်းရၶႅင်ႇၶဝ် တီႉၺွပ်း ပႅၵ်ႉသမ်ႉဝႃႈ သိုၵ်းရၶႅင်ႇၶဝ် ယိုတ်းသိမ်းၵႂႃႇယဝ်ႉ တႃႇ 14 ဝဵင်းၼႆသေတႃႉ မီးတိုဝ်ႉတၢင်း တွၼ်ႈတႃႇတေၸတ်းႁဵတ်းပၢင်လိူၵ်ႈတင်ႈ တေဢဝ်ႁူဝ်ၶေႃႈၶၢဝ်ႇၸိူဝ်းၼႆႉသေ မႃးလူဢၢၼ်ႇၼႄၶႃႈ။ ဢွၼ်တၢင်းသုတ်းၼႆႉ ၸွႆႈၼဵၵ်းလၢႆႉ ၼဵၵ်းသျႄး ၼဵၵ်းတိတ်းတၢမ်းဝႆႉပၼ်ၽွင်ႈၶႃႈၼႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈၼႃႈ ႁူဝ်ၼႃႈပႃႇတီႇ ပႃႇတီႇဢွၼ်ႁူဝ် ရၶႅင်ႇၼႆႉၶႃႈၼေႃႈ ဢၼ်ၼႆႉပဵၼ် AFP ၼႆႉ တေႃႇတႃႇ ဢူးဢေးမွင်ႇၶႃႈၼႃႈ လႆႈလၢတ်ႈၵႂႃႇတီႈသိုဝ်ႇၶၢဝ်ႇၶဝ်ဝႃႈ တွၼ်ႈတႃႇတေၸတ်းႁဵတ်းပၢင်လိူၵ်ႈတင်ႈလႆႈ ၼႂ်းတႃႇၸဵတ်းၸႄႈဝဵင်း ၼႂ်းမိူင်းရၶႅင်ႇၼၼ်ႉၼႆ တေၶတ်းၸႂ်ၵႂႃႇလႄႈ လႅပ်ႈတေပဵၼ်လႆႈယူႇၼႆၶႃႈဢေႃႈ။ ဢေႃႈၶႃႈ ၼႂ်းၸႄႈမိူင်းရၶႅင်ႇၼႆႉၶႃႈၼႃႈ တေမီး 17 ဝဵင်းၼႆၼၼ်ႉ တင်းတပ်ႉသိုၵ်းရၶႅင်ႇ ဢႃႇရၵ်ႉၶ ဢႃႇမီႇၶႃႈၼႃႈ AA ၶဝ်လႆႈယိုတ်းသိမ်းၵႂႃႇလႆႈတႃႇ 14 ဝဵင်း ဢၼ်တပ်ႉသိုၵ်းမၢၼ်ႈၶဝ်တိုၵ်ႉၵုမ်းၵမ်ဝႆႉၼႆႉ တေမီးယူႇထႅင်ႈ ၸႄႈဝဵင်းသိတ်ႉတူၺ်ႇၶႃႈ ယဝ်ႉၵေႃႈ ၸႄႈဝဵင်းမၢၼ်ႈဢွင်ႇၶႃႈ ယဝ်ႉၵေႃႈ ၸႄႈဝဵင်းၵျွၵ်ႉၽိဝ်ႇ ၵေႃႈ သၢမ်ဝဵင်းၼႆႉၶႃႈ ဢၼ်တပ်ႉသိုၵ်းမၢၼ်ႈၶဝ်တိုၵ်ႉၵုမ်းၵမ်ဝႆႉၼႆႉ လႆႈတိုၵ်ႉပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းၶႃႈၼႃႈ တင်းတပ်ႉသိုၵ်းရၶႅင်ႇ AA ၶဝ်။ ဢေႃႈၶႃႈ ၵဵဝ်ႇၵပ်းလူၺ်ႈလွင်ႈဢၼ်တၢင်းၽၢႆႇၵေႃႇမသျိၼ်ႇ ၵေႃႇမသျိၼ်ႇမိူင်းႁူမ်ႈတုမ်ၶႃႈၼႃႈ ၵေႃႇမသျိၼ်ႇပၢင်လိူၵ်ႈတင်ႈမိူင်းႁူမ်ႈတုမ်ၶႃႈၼေႃႈ လႆႈပိုၼ်ၽၢဝ်ႇၵႂႃႇ မိူဝ်ႈဝၼ်းထီႉ 13 ဝၼ်း လိူၼ်ထီႉ 9 ပီ 2025 ၼၼ်ႉၼႆ လွင်ႈဝႃႈတေၸတ်းႁဵတ်းပၢင်လိူၵ်ႈတင်ႈ ၼႂ်းႁၢင်ပီ 2025 ၼႆႉၶႃႈၼႃႈ ဢၼ်ၼၼ်ႉၵေႃႈ ၶဝ်လႆႈပိုၼ်ၽၢဝ်ႇၵႂႃႇ ၼႂ်းၸႄႈမိူင်းလႄႈ ၸႄႈတိူင်းလႄႈ ယဝ်ႉၵေႃႈ ၸႄႈမိူင်းလႄႈတိူင်း ယဝ်ႉၵေႃႈ တီႈၼႃႈလိၼ်ၶိုၵ်ႉတွၼ်းၶႃႈၼႃႈ ၼႃႈလိၼ်ၼေႇပျီႇတေႃႇၼႆႉၼႆ တေမီးၼႂ်းၸႄႈ ၼႂ်းပိုၼ်ႉတီႈဢၼ်ယၢပ်ႇၽိုတ်ႇ ၼႂ်းပိုၼ်ႉတီႈၸႄႈမိူင်းၶႃႈၼေႃႈ တေမီးယူႇ 56 ၸႄႈဝဵင်းၼႆသေ လႆႈပိုၼ်ၽၢဝ်ႇၵႂႃႇၼၼ်ႉၼၼ်ႉၶႃႈၼႃႈ တေမီးတင်းတပ်ႉသိုၵ်းရၶႅင်ႇ တိုၵ်ႉၵုမ်းၵမ်ဝႆႉယူႇ တႃႇလၢႆလၢႆၸႄႈဝဵင်းၶႃႈ တေမိူၼ်ၼင်ႇ ဝဵင်းဢၢမ်း ဝဵင်းတၼ်းတွႆး ယဝ်ႉၵေႃႈ ဝဵင်းတၢင်ႇၵုၵ်ႉ ဝဵင်းၵႂၢမ်းယိဝ်ႉ ၸဵမ်ၸိူဝ်းၼႆႉၶႃႈၼႃႈ ဢၼ်ၼႆႉ တင်းတပ်ႉသိုၵ်းရၶႅင်ႇ AA ၶဝ်ၵေႃႈ တင်းတိုၵ်ႉၵုမ်းၵမ်ဝႆႉယူႇလႄႈ တၢင်းၽၢႆႇၵေႃႇမသျိၼ်ႇပၢင်လိူၵ်ႈတင်ႈၶဝ်ၼႆႉၵေႃႈ လႆႈပိုၼ်ၽၢဝ်ႇဝႃႈ တေၸတ်းႁဵတ်းပၢင်လိူၵ်ႈတင်ႈၵႂႃႇ ဝႃႈၼင်ႇၼႆၶႃႈဢေႃႈ။ ဢေႃႈၶႃႈ ၼႂ်းၸဵတ်းဝဵင်းၼႆႉၶႃႈၼႃႈ တေမီးမိူၼ်ၸိူင်ႉၼင်ႇ ဢၼ်တပ်ႉသိုၵ်းမၢၼ်ႈၶဝ် ဢၼ်တပ်ႉသိုၵ်းမၢၼ်ႈၶဝ် ႁပ်ႉႁွင်းဝႃႈ တေယိုတ်းသိမ်းဢဝ်လႆႈ ၽၢႆႇၼႂ်း ၵၢၼ်တေလိူၵ်ႈတင်ႈၼႆႉၼႆႉ တေမီးယူႇ ဝဵင်းဢၢမ်း ဝဵင်းတၼ်းတွႆး ယဝ်ႉၵေႃႈ ဝဵင်းတွင်ႇၵူၵ်ႉ လႄႈ ဝဵင်းၵႂၢၵ်ႉမဵဝ်း ၸဵမ်ၸိူဝ်းၼႆႉၼႆႉ တင်းတပ်ႉသိုၵ်းမၢၼ်ႈၶဝ် ပၼ်ၵႂၢမ်းမၼ်ႈဝႃႈ တေယိုတ်းသိမ်းဢဝ်လႆႈၼႆသေတႃႉ ၵူၺ်းၵႃႈဝႃႈ ၼွၵ်ႈလိူဝ်သေၼၼ်ႉၶႃႈၼႃႇ တေမီးထႅင်ႈလၢႆလၢႆဝဵင်းၶႃႈၼေႃႈ။ ၼွၵ်ႈလိူဝ်သေၼၼ်ႉၶႃႈ တေမီးထႅင်ႈသၢမ်ဝဵင်းၶႃႈၼႃႇ ႁူမ်ႈၵၼ်ပဵၼ်ၸဵတ်းဝဵင်းၶႃႈၼေႃႈ ဢၼ်ႁူဝ်ၼႃႈပႃႇတီႇဢွၼ်ႁူဝ် ယၶႅင်ႇၶဝ် ဢၼ်ပဵၼ် AFP ၶႃႈၼႃႇ ဢၼ်ၼႆႉပဵၼ် တေႃႇတႃႇ ဢူးဢေးမၢဝ်ႇၼႆႉၶႃႈၼႃႇ တေလၢတ်ႈဝႃႈ တေၸတ်းႁဵတ်းၵႂႃႇလႆႈယူႇတႃႇၸဵတ်းၸႄႈဝဵင်း ဝႃႈၼင်ႇၼႆၶႃႈဢေႃႈ။ ႁဝ်းၶႃႈၵေႃႈဢမ်ႇႁူႉၶႃႈၼႃႇ သင်ၸိူဝ်ႉဝႃႈ တၢင်းၽၢႆႇပႃႇတီႇယၶႅင်ႇၶဝ် ၵႂႃႇဢုပ်ႇဢူဝ်းၵၼ်တင်းတပ်ႉသိုၵ်း AA သေ ၸတ်းႁဵတ်းပၢင်လိူၵ်ႈတင်ႈၼႆၵေႃႈ ၸၢင်ႈပဵၼ်လႆႈယူႇၶႃႈၼႃႇ။ ၼႂ်းၶေႃႈပိုၼ်ၽၢဝ်ႇ တေၸတ်းႁဵတ်းပၢင်လိူၵ်ႈတင်ႈၵႂႃႇ ၼႂ်းဝၼ်းထီႉ 28 ဝၼ်းၶႃႈၼႃႇ လိူၼ်ထီႉ 12 ပီ 2025 ၼၼ်ႉၶႃႈၼႃႇ တေမီးၼႂ်းၸႄႈတွၼ်ႈတၼ်းတွႆးၶႃႈၼေႃႈ ဢဝ်ၸႄႈတွၼ်ႈဢၢမ်းၶႃႈၼႃႇ ၼႂ်းမိူၼ်ၸိူင်ႉၼင်ႇ ဝဵင်းဢၢမ်း ဝဵင်းတၼ်းတွႆး ဝဵင်းတွင်ႇၵူၵ်ႉ ၸဵမ်ၸိူဝ်းၼႆႉၶႃႈၼေႃႈ။ ယဝ်ႉၵေႃႈ ၼႂ်းတၢင်းၽၢႆႇတပ်ႉသိုၵ်းမၢၼ်ႈၶဝ်ၵေႃႈ တိုၵ်ႉၽႅၼ်ၵၢၼ် ၽႅၼ်ၸတ်းသိုၵ်း ႁၢဝ်ႈႁၢဝ်ႈႁႅင်းႁႅင်းသေ တေတိုၵ်းသိမ်းၵႂႃႇၼၼ်ႉၶႃႈၼႃႇ။ ဢေႃႈၶႃႈ လွင်ႈဢၼ် ၼႂ်းပိုၼ်ႉတီႈဢၼ်တပ်ႉသိုၵ်းယၶႅင်ႇၶဝ် ၼႂ်းပိုၼ်ႉတီႈတပ်ႉသိုၵ်းယၶႅင်ႇ AA ၶဝ်ၵုမ်းၵမ်ဝႆႉလႄႈ ဢၼ်ဢမ်ႇလႆႈပိုၼ်ၽၢဝ်ႇဝႃႈတေ ၸတ်းႁဵတ်းပၢင်လိူၵ်ႈတင်ႈၼၼ်ႉ သမ်ႉတေမီးယူႇလၢႆလၢႆဝဵင်းၶႃႈၼႃႇ။ မိူၼ်ၸိူင်ႉၼင်ႇ ဝဵင်းယၢၼ်းပျႄးၶႃႈ ဝဵင်းပွၵ်ႉတေႃး ဝဵင်းပၼၢၼ်းၸုၼ်း လႄႈ ရသေႉတွင်ႇ ပူးတီးတွင်ႇ မၢင်ႇတေႃး ၸဝ်ႉတေႃႇ မိၼ်းပျႃး ၺေႇပုင်ႇ မျွၵ်ႉဢူး ၸဵမ်ၸိူဝ်းၼႆႉၶႃႈၼႃႇ။ ဢၼ်ၼႆႉၼႆႉ လႄႈ ပလၢတ်ႈဝႃႈၶႃႈၼေႃႈ ၼႂ်းၸႄႈမိူင်းၶျၢင်းၶႃႈၼႃႇ ဢၼ်ၼႆႉ တၢင်းၽၢႆႇတပ်ႉသိုၵ်းမၢၼ်ႈၶဝ် ဢမ်ႇလႆႈပိုၼ်ၽၢဝ်ႇဝႃႈ တေၸတ်းႁဵတ်းပၢင်လိူၵ်ႈတင်ႈပႃးၶႃႈၼႃႇ။ ၵူၺ်းၵႃႈဝႃႈ ၸဵတ်းဝဵင်းၼၼ်ႉတႄႉၼႆႉ ၵူၺ်းၵႃႈဝႃႈ ၸဵတ်းဝဵင်းၶႃႈၼေႃႈ လႅပ်ႈတေ ၸဵတ်းဝဵင်းၶႃႈၼေႃႈ လႅပ်ႈတေၸတ်းႁဵတ်းပၢင်လိူၵ်ႈတင်ႈလႆႈလႄႈ ၶွင်ႇသီႇသိုၵ်းမၢၼ်ႈၶဝ် ပၼ်ၵႂၢမ်းမၼ်ႈဝႃႈ တေတိုၵ်းဢဝ်လႆႈၽၢႆႇၼႂ်း ၵွၼ်ႇတေထိုင်ပၢင်လိူၵ်ႈတင်ႈၼႆႉၼႆႉ တေတိုၵ်းဢဝ်လႆႈတႃႇသီႇဝဵင်းၼၼ်ႉၶႃႈၼႃႇ။ ဢေႃႈၶႃႈ တပ်ႉသိုၵ်း သိုၵ်းမၢၼ်ႈၶဝ်ၼႆႉၶႃႈၼႃႇ ဢၼ်ထူဝ်းသိုၵ်းယူႇၼႂ်းၸႄႈမိူင်းယၶႅင်ႇၼႆႉၶႃႈၼေႃႈ ၶဝ်ပၼ်ၵႂၢမ်းမၼ်ႈဝႃႈ တေထူဝ်းသိုၵ်းလႆႈၽၢႆႇၼႂ်းလိူၼ်ထီႉ 11 ဝၼ်းထီႉ 30 ၼႆႉ တေသိမ်းႁႂ်ႈလႆႈတင်းသီႇဝဵင်း ဝႃႈၼင်ႇၼႆၶႃႈဢေႃႈ။ ဢေႃႈၶႃႈ ဢၼ်တေၸတ်းႁဵတ်းပၢင်လိူၵ်ႈတင်ႈၼႆႉၶႃႈၼႃႇ ပႃႇတီႇယၶႅင်ႇၸၼ်ႉၸႄႈမိူင်းၶႃႈၼေႃႈ တေၶဝ်ႈႁူမ်ႈသေ ၶီႇၶဵင်ႇၵၼ်ၵႂႃႇတႃႇႁူၵ်းပႃႇတီႇၶႃႈၼႃႇ။ ဢေႃႈၶႃႈ ၼၼ်ႉၼၼ်ႉ တေမီးပႃႇတီႇၶႃႈၼႃႇ ဢၼ်တွၵ်ႇတႃႇ ဢူးဢေးမွင်ႇ ဢွၼ်ႁူဝ်ၼႆႉ တေပဵၼ်ပႃႇတီႇဢွၼ်ႁူဝ်ယၶႅင်ႇ ယဝ်ႉၵေႃႈ ပႃႇတီႇဢၼ် ဢူးပႃႇသဵင်ႇ ဢွၼ်ႁူဝ်ၶႃႈၼႃႇ ၼႆႉၵေႃႈ တေပဵၼ်ပႃႇတီႇၸၢဝ်းၶိူဝ်းမိူင်းယၶႅင်ႇ လႄႈ တေမီးထႅင်ႈ ပႃႇတီႇၽွမ်ႉႁူမ်ႈၸိုင်ႈမိူင်းယၶႅင်ႇ၊ ပႃႇတီႇပူၵ်းပွင်ၸၢဝ်းၶိူဝ်းၶမီႇ၊ ယဝ်ႉၵေႃႈ ပႃႇတီႇၸၢဝ်းၶိူဝ်းမဵဝ်း လႄႈ ပႃႇတီႇပူၵ်းပွင်ၸၢဝ်းၶိူဝ်းမဵဝ်း ၸဵမ်ၸိူဝ်းၼႆႉသေ ႁူၵ်းပႃႇတီႇၼႆႉၶႃႈၼေႃႈ တေၶဝ်ႈၶီႇၶဵင်ႇၵႂႃႇ ၼႂ်းၸၼ်ႉၸႄႈမိူင်း ၼႂ်းမိူင်းယၶႅင်ႇၵႂႃႇ ဝႃႈၼင်ႇၼႆၶႃႈဢေႃႈ။ ၶၢဝ်ႇ တပ်ႉသိုၵ်းလွႆ TNLA ၶဝ်ၶႃႈၼႃႇ ၶဝ်ႈၺွပ်းၵုမ်းၵမ် ယိုတ်းသိမ်းဢဝ် ၶိူင်ႈယိပ်းၵွင်ႈၵၢင်ႇ ယဝ်ႉၵေႃႈ ၺွပ်းပႃးတူဝ်ၵူၼ်း ၽူႈၶဝ်ႈၸုမ်းသိုၵ်းၶၢင် တီႈၸႄႈဝဵင်းၵူတ်ႉၶၢႆ ဝႃႈၼင်ႇၼႆၶႃႈဢေႃႈ။ ၸွႆႈၼဵၵ်းလၢႆႉ ၼဵၵ်းသျႄး ၼဵၵ်းတိတ်းတၢမ်းဝႆႉပၼ်ၽွင်ႈၶႃႈၼႃႇ။ ဢေႃႈၶႃႈ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈၼႃႇ မိူဝ်ႈၼႂ်းဝၼ်းထီႉ 22 ဝၼ်း လိူၼ်ထီႉ 9 ပီ 2025 ၼၼ်ႉၼႆ တပ်ႉသိုၵ်းလွႆ TNLA ၶဝ် ႁၢင်ႈႁႅၼ်းဢဝ် ဢၼ်ဢုပ်ႉပိူင်ႇဝႆႉတီႈဝဵင်းၵူတ်ႉၶၢႆၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈၼႆ လႆႈႁၢင်ႈႁႅၼ်းဢဝ်တင်းတပ်ႉသိုၵ်းၵမ်ႈၽွင်ႈသေၼႆ ၶဝ်ႈၵႂႃႇတီႉၺွပ်းဢဝ် ၽူႈၶဝ်ႈၸုမ်းသိုၵ်းၶၢင် ႁူၵ်းၵေႃႉၶႃႈ။ ၼၼ်ႉၼၼ်ႉ တီႉၺွပ်းဢဝ် ယဝ်ႉၵေႃႈ ဢဝ်ပႃးၶိူင်ႈယိပ်းၵွင်ႈၵၢင်ႇ ဢဝ်ပႃးမၢၵ်ႇမိုဝ်းၸိုၼ်းယၢမ်း ၸိူဝ်းၼႆႉၶႃႈၼႃႇ။ လွင်ႈဢၼ်တၢင်းၽၢႆႇတပ်ႉသိုၵ်းလွႆၶဝ် ၶဝ်ႈမႃးတီႉၺွပ်းဢဝ်တင်းတပ်ႉသိုၵ်းၶၢင်ၶဝ်ၵႂႃႇၼႆႉၶႃႈၼႃႇ ၶဝ်ဢမ်ႇပွင်ႇၶၢဝ်ႇသင်ၶႃႈၼေႃႈ။ ၶဝ်ႁဵတ်းၸိူင်ႉၼၼ်သေ ၶဝ်ႈမႃးၺွပ်းၼၼ်ႉၶႃႈၼႃႇ။ ဢေႃႈၶႃႈ သိုၵ်းလွႆၶဝ်ၼႆႉၶႃႈၼႃႇ ၼႃႈတီႈၶဝ်ဢုပ်ႉပိူင်ႇၼၼ်ႉ ၶဝ်ဢမ်ႇၶႂ်ႈပၼ်မီးတပ်ႉသိုၵ်းၸုမ်းလႂ် ၶဝ်ဢမ်ႇၶႂ်ႈပၼ်မီးၸုမ်းၵူၼ်းၵဵပ်းၶွၼ်ႇဝႃႈၸိူင်ႉၼႆၶႃႈၼႃႇ ၶဝ်ဢမ်ႇၶႂ်ႈပၼ်မီးၼၼ်ႉၶႃႈၼႃႇၼေႃႈ။ သိုၵ်းလွႆၼႆႉၵေႃႈ ႁၢဝ်ႈတႄႉတႄႉၶႃႈၼႃႇ။ တေႃႇၼင်ႇတပ်ႉသိုၵ်းၸိုင်ႈတႆး SSPP SSA ၵေႃႈ တင်းတိုၵ်ႉထုၵ်ႇၶဝ် တင်းတိုၵ်ႉထုၵ်ႇၶဝ်ပေႉၵိၼ်ယူႇၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ တပ်ႉသိုၵ်းလွႆၶဝ်ၼႆႉၶႃႈၼႃႇ မိူဝ်ႈပူၼ်ႉမႃး လိူၼ်ထီႉ 1 ပီ 2025 ၼႆႉၶႃႈၼႃႇ ၼႂ်းၽၢႆႇၽူႈၵွၼ်းတပ်ႉ ၽၢႆႇဢုပ်ႉပိူင်ႇၶဝ် ၵူႈၸၼ်ႉၸၼ်ႉ ၵူႈထၢၼ်ႈထၢၼ်ႈၶႃႈၼေႃႈ ၶဝ်လႆႈႁဵတ်းပၢင်ၵုမ်ၵၼ် တီႈမူႇဝၢၼ်ႈမၢၼ်ႈၽၢၼ်ၶႃႈၼႃႇ တီႈၸႄႈဝဵင်းမၢၼ်ႈတူင်ႈၼၼ်ႉၼႆ တၢင်းၽၢႆႇတပ်ႉသိုၵ်းလွႆၶဝ် လႆႈတူၵ်းလူင်းၵၼ်ဝႃႈ ၼႂ်းပိုၼ်ႉတီႈဢၼ်ၶဝ် တပ်ႉသိုၵ်းၶဝ်ၵုမ်းၵမ်ဝႆႉၼၼ်ႉၼႆ တေဢမ်ႇလႆႈမီးတပ်ႉသိုၵ်းၸုမ်းလႂ် သႂ်ႇၶူဝ်းသိုၵ်းတဵမ်တူဝ် ယဝ်ႉၵေႃႈ ပႃးၶိူင်ႈယိပ်းၵွင်ႈၵၢင်ႇၶႃႈၼႃႇ ဢၼ်တူင်ႉၼိုင်ၵႂႃႇမႃးၸိူဝ်းၼႆႉၵေႃႈ တေဢမ်ႇလႆႈပၼ်မီး ယဝ်ႉၵေႃႈ တေဢမ်ႇပၼ်မီးၵူၼ်းၵဵပ်းၶွၼ်ႇဝႃႈၸိူဝ်းၼႆႉ ၸုမ်းလႂ်မႃးၵဵပ်းၶွၼ်ႇၵေႃႈ ၶဝ်တေဢမ်ႇပၼ်မီး လႄႈ ၼွၵ်ႈသေၼၼ်ႉၶႃႈၼႃႇ ၸုမ်းလႂ်ၽႂ်သေယဝ်ႉ ဢမ်ႇဝႃႈၶႃႈၼႃႇ ၶဝ်တေဢမ်ႇပၼ်ႁႂ်ႈမီးၵၢၼ်ဢုပ်ႉပိူင်ႇသင်သေမဵဝ်းၶႃႈ လိူဝ်သေၸုမ်းၶဝ်ၸုမ်းလဵဝ်။ ဢၼ်ၼႆႉ ၶဝ်လႆႈတူၵ်းလူင်းၵၼ်ၵႂႃႇ မိူဝ်ႈၼႂ်းလိူၼ်ထီႉ 1 ၼၼ်ႉၼႆ မိူဝ်ႈၼႂ်းလိူၼ်ထီႉ 1 ပီ 2025 ၼႆႉၶႃႈၼႃႇၼေႃႈ။ ၵူၺ်းၵႃႈဝႃႈၼၼ်သေတႃႉၼႆ တၢင်းၽၢႆႇတပ်ႉသိုၵ်းၸိုင်ႈတႆးဝႃႈ တၢင်းၽၢႆႇတပ်ႉသိုၵ်းၶၢင်ၶဝ်ဝႃႈ ၸိူဝ်းၼႆႉတႄႉ ဢမ်ႇယုမ်ႇဢမ်ႇထွမ်ႇၶႃႈၼႃႇ။ တိုၵ်ႉ သင်ၸိူဝ်ႉဝႃႈ မီးပၼ်ႁႃၵၼ်ၼႆၵေႃႈ ပေႃးဢုပ်ႇၵၼ်လႆႈၵေႃႈ ဢဝ်ယၢမ်ႈဢဝ်ၶိူင်ႈၵွင်ႈၵၢင်ႇ ယၢမ်ႈယိုဝ်းၵၼ် ၸိူဝ်းၼႆႉၵေႃႈ မီးမႃးၼၼ်ႉၼႃႇၶႃႈၼႃႇ။ ဢေႃႈၶႃႈ တင်ႈတႄႇဢဝ်မိူဝ်ႈၼႂ်းပီ 2024 ပူၼ်ႉမႃးၼၼ်ႉၶႃႈၼႃႇ တပ်ႉသိုၵ်းလွႆ TNLA ၶဝ်ၼႆႉၼႆ ယိုတ်းသိမ်းဢဝ်တပ်ႉသိုၵ်းၶၢင် တီႈၸႄႈဝဵင်းၵူတ်ႉၶၢႆ 10 ဢွင်ႈတီႈ ယဝ်ႉၵေႃႈ ယိုတ်းသိမ်းပႃး လုမ်းၵပ်းသၢၼ်တပ်ႉသိုၵ်းၶၢင် ဢၼ်လႆႈပိုတ်ႇဝႆႉတီႈဝဵင်းၵူတ်ႉၶၢႆ ၸဵမ်ၸိူဝ်းၼၼ်ႉၶႃႈၼႃႇ။ ဢၼ်ၼႆႉၵေႃႈ တၢင်းၽၢႆႇတပ်ႉသိုၵ်းၶၢင်ၶဝ် ဢဝ်တင်းၽၢႆႇတပ်ႉသိုၵ်းလွႆၶဝ်ၵေႃႈ ယိုတ်းသိမ်းဝႆႉယဝ်ႉ။ တေႃႇထိုင်ယၢမ်းလဵဝ်ၵေႃႈ ဢမ်ႇပႆႇထွႆပၼ် ဢမ်ႇပႆႇထွၼ် ဢမ်ႇပႆႇဢၢပ်ႈပၼ်ၼႆၶႃႈၼႃႇ။ ၵွပ်ႈဝႃႈ သိုၵ်းၶၢင်ၶဝ်ၼႆႉ မိူဝ်ႈလဵဝ်ၼႆႉ ၶဝ်ဢမ်ႇလႆႈတိုၵ်းလၢႆၽၢႆႇဝႆႉၼၼ်ႉၶႃႈၼေႃႈ၊ ၶဝ်တေတိုၵ်းသိုၵ်းလွႆတႄႉတႄႉၵေႃႈ ၶဝ်ၵေႃႈသမ်ႉဢမ်ႇၶႂ်ႈမီးပၼ်ႁႃယႂ်ႇၼၼ်ႉၶႃႈၼႃႇ။ ၵွပ်ႈဝႃႈ ၼႂ်းမိူင်းၶၢင်ဝႃႈ ၼႂ်းတိူင်းၸႄႈၵႅင်းဝႃႈ ၸိူဝ်းၼႆႉ ၶဝ်လႆႈတိုၵ်းသိုၵ်းမၢၼ်ႈ လိူဝ်သေၼၼ်ႉၶႃႈ လႆႈပဵၼ်ပၢင်တိုၵ်းၵၼ်ပႃးတင်းတပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ပႃးထႅင်ႈလူးၵွၼ်ႇ ဝႃႈၼင်ႇၼႆၶႃႈ။ ဢေႃႈၶႃႈ ၵဵဝ်ႇၵပ်းလူၺ်ႈလွင်ႈဢၼ်တပ်ႉသိုၵ်းလွႆ TNLA ၶဝ်လႆႈၺွပ်းဢဝ်ၵႂႃႇ ၵူၼ်းသိုၵ်းၶၢင်ႁူၵ်းၵေႃႉၼႆႉၶႃႈၼႃႇ ၼႂ်းဝၼ်းထီႉ ၶဝ်ၺွပ်းၵႂႃႇၼႂ်းဝၼ်းထီႉ 12 ၼႂ်းဝၼ်းထီႉ 22 ၶႃႈၼႃႇ ၶဝ်ၺွပ်းၵႂႃႇၼႂ်းဝၼ်းထီႉ 22 သေ ဝၢႆးသေဝၼ်းထီႉ 23 ၼႆႉၵေႃႈ ၶဝ်လႆႈၶိုၼ်းပွႆႇပၼ်ၶိုၼ်းယူႇ ဝႃႈၼင်ႇၼႆၶႃႈဢေႃႈ။ ၶႃႈ ၼႂ်းမိူင်းတႆးပွတ်းႁွင်ႇ လၢႆလၢႆပိုၼ်ႉတီႈၼၼ်ႉၼႆ သင်ၸိူဝ်ႉဝႃႈ ဢမ်ႇႁဵတ်းမၢတ်ႈပုင်ႇတိၼ်ႇ ယဝ်ႉၵေႃႈ ဝႂ်မုင်ႉႁေႃႁိူၼ်းၶႃႈၼႃႇ ဢိင်ထွင်ႇၸူႉလႄႈ မၢတ်ႈပုင်ႇတိၼ်ႇၼၼ်ႉၶႃႈၼႃႇၼေႃႈ ဢၼ်တပ်ႉသိုၵ်းၵူဝ်းၵၢင်ႉၶဝ် ထုၵ်ႇဢွၵ်ႇပၼ်ၼႆၼၼ်ႉၼႆ ၼႂ်းပိုၼ်ႉတီႈသိုၵ်းၵူဝ်းၵၢင်ႉၶဝ်ၼၼ်ႉၼႃႇ ၵူၼ်းဢၼ်ဢမ်ႇလႆႈႁဵတ်းၶႃႈၼႃႇ တေမီးလွင်ႈယူႇယၢပ်ႇဝႆႉ ဝႃႈၼင်ႇၼႆၶႃႈဢေႃႈ။ ၸွႆႈၼဵၵ်းလၢႆႉ ၼဵၵ်းသျႄး ၼဵၵ်းတိတ်းတၢမ်းဝႆႉပၼ်ၽွင်ႈၶႃႈၼႃႇ။ တင်ႈတႄႇဢဝ်ဝၼ်းထီႉ 20 မႃးၼႆႉၶႃႈၼႃႇ တၢင်းၽၢႆႇတပ်ႉသိုၵ်းၵူဝ်းၵၢင်ႉၶဝ် လႆႈမွၵ်ႇလၢတ်ႈတၢမ်းတီႈ တၢင်းၽၢႆႇဢုပ်ႉပိူင်ႇတပ်ႉသိုၵ်းၵူဝ်းၵၢင်ႉၶဝ်ၶႃႈၼေႃႈ လႆႈမွၵ်ႇလၢတ်ႈပၼ်တၢမ်းတီႈၵူၼ်းဝၢၼ်ႈၵူၼ်းမိူင်းဝႃႈ သင်ၸိူဝ်ႉဝႃႈ ဢမ်ႇႁဵတ်းမၢတ်ႈပုင်ႇတိၼ်ႇ ယဝ်ႉၵေႃႈ ဢိင်ထွင်ႇၸူႉၶႃႈၼႃႇ ဝႂ်ၽၢင် ဝႂ်ၵပ်းတူဝ် ဢမ်ႇၼၼ် ဝႂ်မုင်ႉႁေႃႁိူၼ်း ၸိူဝ်းၼႆႉၶႃႈၼႃႇ ဢၼ်တပ်ႉသိုၵ်း MNDAA ၶဝ်ထုၵ်ႇဢွၵ်ႇပၼ်ပေႃးၼႆၸိုင် ၼႂ်းပိုၼ်ႉတီႈၼၼ်ႉၼႆ တေဢမ်ႇလႆႈယူႇသဝ်း ဝႃႈၼင်ႇၼႆလႄႈ ၵူၼ်းၼႂ်းပိုၼ်ႉတီႈၵမ်ႈပႃႈၼမ်တႄႉ မီးလွင်ႈယၢပ်ႇၽိုတ်ႇ ဝႃႈၼင်ႇၼႆၶႃႈဢေႃႈ။ ဢေႃႈၶႃႈ ၼႂ်းပိုၼ်ႉတီႈဢၼ်ၶဝ်တိုၵ်ႉ ဢၼ်ၶဝ်ၸႅတ်ႈၵျၢမ်းၼႆႉၶႃႈၼႃႇ တေမီးမိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းမိူင်းၵူဝ်း ၼႂ်းၸႄႈဝဵင်းပၢင်ႇသၢႆး ယဝ်ႉၵေႃႈ ၼႂ်းပိုၼ်ႉတီႈထုင်ႉၼမ်ႉတွင်း ၸဵမ်ၸိူဝ်းၼႆႉသေ တင်းတပ်ႉသိုၵ်းၵူဝ်းၵၢင်ႉၶဝ် မီးလွင်ႈၵူတ်ႇထတ်းၸႅတ်ႈထၢမ်ႁၢဝ်ႈႁႅင်းဝႆႉ ဝႃႈၼင်ႇၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈဢၼ်တပ်ႉသိုၵ်းၵူဝ်းၵၢင်ႉၶဝ် လႆႈပိုတ်ႇႁဵတ်းပၼ် ဝႂ်ၵပ်းတူဝ် လႄႈ ဝႂ်မုင်ႉႁေႃႁိူၼ်း ဢၼ်တပ်ႉသိုၵ်းၵူဝ်းၵၢင်ႉၶဝ် လႆႈႁဵတ်းသၢင်ႈပၼ်ၼၼ်ႉၼႆ ၶဝ်တင်ႈတႄႇႁဵတ်းမႃးပၼ် ၼႂ်းႁူဝ်ပီ 2025 ၼၼ်ႉၼႆသေတႃႉ ၵူၺ်းၵႃႈဝႃႈ ၵွပ်ႈဝႃႈ ၵူၼ်းၼႂ်းပိုၼ်ႉတီႈၵမ်ႈပႃႈၼမ်ၶႃႈၼႃႇ မီးလွင်ႈ ၵမ်ႈၽွင်ႈၵေႃႈပႆႇလႆႈႁဵတ်း ၵမ်ႈၽွင်ႈၵေႃႈလႆႈႁဵတ်းယဝ်ႉၼႆသေလႄႈ ၵူၺ်းၵႃႈ ဢၼ်ၸိူဝ်းပႆႇလႆႈႁဵတ်းၼၼ်ႉၼႆ တွၼ်ႈတႃႇတေယူႇသၢင်ႈၵိၼ်သဝ်းၼၼ်ႉၼႆ မီးလွင်ႈယၢပ်ႇၽိုတ်ႇယူႇၼႆ ၵူၼ်းၼႂ်းပိုၼ်ႉတီႈလၢတ်ႈၼႄၸိူင်ႉၼင်ႇၼႆၶႃႈ။ ဢေႃႈၶႃႈ ၶၢဝ်ႇငၢဝ်းၼႂ်းတွၼ်ႈၼႆႉၵေႃႈ တေမီးၸိူင်ႉၼင်ႇၼႆၶႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် ပႆႇလႆႈတိတ်းတၢမ်းပၼ်ပေႃးၼႆၸိုင် ၼင်ႇႁိုဝ်ပီႈၼွင်ႉၶဝ် ပေႃးတေလႆႈႁပ်ႉႁူႉၶၢဝ်ႇငၢဝ်းၶိုၼ်းတၼ်းၼႆၼၼ်ႉ ၶႅၼ်းတေႃႈၸွႆႈၼဵၵ်းတိတ်းတၢမ်းဝႆႉပၼ်သေၵမ်းၶႃႈ။ လႄႈ ပီႈၼွင်ႉၶဝ် ၶႂ်ႈပၼ်တၢင်းႁၼ်ထိုင်ၸိူင်ႉႁိုဝ်ၼႆၵေႃႈ တႅမ်ႈဝႆႉပၼ်တီႈၶွမ်ႇမႅၼ်ႉလႆႈၶႃႈၼႃႈ။ မႂ်ႇသုင်ၶႃႈ။